မိူဝ်ႈၵွၼ်ႇၵွၼ်ႇ တီႈၼႂ်းမူႇဝၢၼ်ႈဢွၼ်ႇဝၢၼ်ႈၼိုင်ႈၼၼ်ႉ မီးလုင်းမွင်ႇၵေႃႉၼိုင်ႈ ႁဵတ်းၵိၼ်ၵၢၼ်ယဵပ်ႉၶႅပ်းတိၼ်သေလဵင်ႉတွင်ႉ။ လုင်းမွင်ႇၼႆႉ မီးဝႆႉလုၵ်ႈယိင်းသွင်ၵေႃႉ၊ ၵေႃႉပီႈႁွင်ႉယိင်းမူၺ် ၵေႃႉၼွင်ႉႁွင်ႉယိင်းလၢဝ်။ ယိင်းလၢဝ်ၼႆႉ ၼႃႈတႃၶၢဝ်ၶၢဝ် ႁၢင်ႈလီသေတႃႉ သဵင်ၸႃႉပၢၵ်ႇၸၢင် ၼမ်ႉၸႂ်ဢမ်ႇလီသေဢိတ်း။ ၼွင်ႉမူၺ်တႄႉ ပဵၼ်ၵူၼ်းမီးၼမ်ႉၸႂ်ၽုၵ်ႇၸိုၼ်ႈၶၢဝ်သႂ်တႄႉတႄႉ။ လုၵ်ႈၶဝ်တင်းသွင် ၵႂႃႇဢဝ်သိူဝ်ႈၶူဝ်းတီႈႁိူၼ်းလုင်းၸၢမ်ၶဝ် မႃးပၼ်ပေႃႈလုင်း။ ပေႃႈၵေႃႈ ပဵၼ်သင်ၸႂ်ႉလုၵ်ႈၵၢၼ်ၸိူင်ႉၼႆၵေႃႈဢမ်ႇႁူႉ။ လုၵ်ႈတိုၵ်ႉႁၢင်ႈၶိူင်ႈၶူၼ်ႁူဝ်ယူႇ ပေႃႈဢမ်ႇႁၼ်ၶႃႈႁႃႉ။ ပေႃႈလုင်းယိင်းဢွၵ်ႇၵႂႃႇတၢင်းၼွၵ်ႈ တေၺႃးလႅတ်ႇၽတ်ႉသေ ႁၢင်ႈၸႃႉမိူၼ်ပီႈမူၺ်ႁဝ်းၶႃႈယဝ်ႉ။ ၵေႃႉပဵၼ်ပီႈၼၢင်းတႄႉ ဢမ်ႇတွပ်ႇဢမ်ႇလၢတ်ႈသင် တီႈၼွင်ႉမၼ်းသေ ယူႇဝႆႉယဵၼ်ယဵၼ်ၵူၺ်း။ ပေႃႈတေလႆႈလၢတ်ႈလုၵ်ႈပဵၼ်လၢႆပွၵ်ႈ ယႃႇပေလၢတ်ႈၵႂၢမ်းၸိူင်ႉၼႆၼႆ။ လုၵ်ႈၶဝ်တင်းသွင် တေလႆႈၵႂႃႇၸွမ်းၵၼ် ပေႃႈဢမ်ႇၶႂ်ႈငိၼ်းၵႂၢမ်းသင်ထႅင်ႈ။ ဝၢႆးသေပေႃႈၶဝ်ဢွၵ်ႇၵႂႃႇယဝ်ႉ ၵေႃႉပဵၼ်ပီႈ ၽွမ်ႉတႃႇၵႂႃႇယဝ်ႉသေတႃႉ ၵေႃႉပဵၼ်ၼွင်ႉသမ်ႉ ၸႂ်လမ်တေႃးသသေ တူၺ်းဝႆႉယူႇ။ ပီႈတေၸွမ်းၼွင်ႉယိင်းၵႂႃႇၼႆႁႃႉ။ ပႂ်ႉတူၺ်းလႄႈ ၵဝ်တေႁဵတ်းႁႂ်ႈပီႈႁဝ်း လႆႈၼႃႈတၢင်းဢၢႆ ၼႂ်းၵႄႈၵၢင်ပိူၼ်ႈၵွၼ်ႇ။ ႁဵတ်းၼၼ်သေလႄႈ သွင်ပီႈၼွင်ႉ ၸင်ႇႁွတ်ႈၵႂႃႇတႃႈၼမ်ႉ တႃႇတေလွႆးၶူဝ်းပုၼ်ႉယူႇ။ လုင်းၸၢမ်ၸင်ႇဝႃႈ လၢၼ်ယိင်းၵေႃႈ မႃးၸွမ်းႁႃႉ၊ ပဵၼ်သင်လႄႈ ၸွမ်းမႃးတီႈၼႆႈလႃႇ။ ၵမ်းမိုဝ်းၼုမ်ႇၼုမ်ႇဢွၼ်ႇ လၢၼ်ယိင်းတေၸဵပ်းမူတ်းဢိူဝ်ႈ။ ၶႃႈလၢၼ်ႁႂ်ႈပေႃႈႁဝ်း ၸႂ်ႉပီႈၼၢင်းတူဝ်လမ်ၼၼ်ႉမႃးၵူၺ်း။ လႅတ်ႇၵေႃႈ ၸမ်တေမႆႈမႃးယဝ်ႉ။ ၵူၺ်းၵႃႈဝႃႈ ပေႃႈၶႃႈၸႂ်ႉၶႃႈမႃးလႄႈ လၢၼ်ၵေႃႈလႆႈမႃးၸွမ်းဢေႃႈ။ ပေႃးၼၼ်ၵေႃႈ လၢၼ်ယိင်း ပွၵ်ႈမိူဝ်းၶိုၼ်းတီႈႁိူၼ်းဢွၼ်တၢင်းလႄႈ လုင်းတေၸွႆႈပီႈၼၢင်းမႂ်း ဢဝ်သိူဝ်ႈၶူဝ်းၸိူဝ်းၼႆႉ သူင်ႇထိုင်တီႈႁိူၼ်းၵူၺ်း။ ပီႈမႂ်းတႄႉ ၼိူဝ်ႉၼင်မၼ်းလမ်ဝႆႉ ၸဵမ်ပိုင်းယဝ်ႉလူး၊ လႅတ်ႇမႆႈၵေႃႈ တေဢမ်ႇပိူင်ႈသင်ၼင်ႇၵဝ်ႇ။ ၵူၺ်းၵႃႈဝႃႈ သမ်ႉလီယူႇဢၼ်ၼိုင်ႈၼႃႇ၊ ၵၢင်ၼႂ်ၸဝ်ႉၸဝ်ႉ လႆႈႁၼ်ၼႃႈတႃလၢၼ်ယိင်းၸိူင်ႉၼႆ လုင်းတေၵၢမ်ႇလီယဝ်ႉဢိူဝ်ႈ မိူဝ်ႈၼႆႉ။ သင်ၸိူဝ်ႉဝႃႈ လႆႈထူပ်းႁၼ်ၼႃႈတႃပီႈၼၢင်းမႂ်းလမ်လမ်ၼၼ်ႉ ဢွၼ်တၢင်းပေႃးၼႆၸိုင် ၵဝ်တေၵၢမ်ႇႁၢႆႉၵေႃႈ ၸၢင်ႈပဵၼ်လႆႈ။ လွင်ႈၼႆႉဝႆႉသေၵွၼ်ႇလႄႈ။ ၼၢင်းမူၺ်လႆႈငိၼ်းၵႂၢမ်းလုင်းၸၢမ်လၢတ်ႈမႃးၼင်ႇၼႆယဝ်ႉ ပဵၼ်ဢၼ်ၸႂ်ဢမ်ႇလီၵႂႃႇၵမ်းလဵဝ်။ ၵူၺ်းၵႃႈဝႃႈ မၼ်းၼၢင်းၵေႃႈ ယူႇဝႆႉတဵတ်ႈတဵတ်ႈယဵၼ်ယဵၼ် ဢမ်ႇတွပ်ႇဢမ်ႇထဵင်ၶိုၼ်းတီႈလုင်းၸၢမ်သေၶေႃႈ။ ၼိူဝ်ႉၼင်ၵဝ်လမ်ၼႆႉ ပဵၼ်တၢင်းၽိတ်းဢၼ်ၼိုင်ႈၵႂႃႇယဝ်ႉႁႃႉ။ ၼၢင်းမူၺ်ၵေႃႈ ၸင်ႇဢၢင်ႈမႃးယုၵ်ႉဢဝ်သိူဝ်ႈၶူဝ်းတဵင်ႇတီႈၼိူဝ်ႁူဝ်။ ယၢမ်းၼၼ်ႉ မႃႉလုင်းၸၢမ်သႅၼ်ႁွင်ႉမႃးလႄႈ ပႂ်ႉၵမ်းၼိုင်ႈၼႃႈ၊ လုင်းတေၵႂႃႇတူၺ်းမႃႉလုင်းၵမ်းၼိုင်ႈၵွၼ်ႇ။ လူဝ်ႇဢဝ်သိူဝ်ႈၶူဝ်းသႂ်ႇပၼ်တီႈၼၢင်းမႂ်းထႅင်ႈသွင်ၸုမ်ႇၵွၼ်ႇ။ ပေႃးယဝ်ႉၵေႃႈ ယွင်ႈၵႂႃႇလႆႈယဝ်ႉ။ ဢေႃႈၶႃႈ လုင်းၸၢမ်။ မိူဝ်ႈၽွင်းလုင်းၸၢမ်ပႆၵႂႃႇတူၺ်းမႃႉမၼ်းယူႇၼၼ်ႉ ၼွင်ႉလၢဝ်ၵေႃႈ ဢွၵ်ႇယၢၼ်တီႈၼၼ်ႈၵႂႃႇၵမ်းလဵဝ်။ မၼ်းၼၢင်းၵႂႃႇထူပ်းၵၼ်တင်းၼၢင်းယိင်းၵေႃႉၼိုင်ႈ။ ၼႄႈ လၢၼ်သၢဝ်၊ ၵူၼ်းၵေႃႉဢၼ်ႁႃလွႆးၶူဝ်းပၼ်ပိူၼ်ႈၼၼ်ႉ မီးႁိမ်းလႂ်။ မၼ်းႁဵတ်းႁႂ်ႈၶူဝ်းၵဝ်လူႉလႅဝ်ၵႂႃႇမူတ်းယဝ်ႉ။ ၸႂ်ႈၶႃႈႁႃႉ၊ ၵူၼ်းၵေႃႉလွႆးၶူဝ်းၼၼ်ႉ မီးတီႈလႂ်ၼႆ ၶႃႈၵေႃႈဢမ်ႇႁူႉၼင်ႇၵဝ်ႇ။ တီႈၼၼ်ႈမီးၼၢင်းယိင်းလွႆးၶူဝ်းၵေႃႉၼိုင်ႈဢိူဝ်ႈ။ ဢၼ်သူႁႃၼၼ်ႉ တေပဵၼ်မၼ်းၼၢင်းႁိုဝ်ဢမ်ႇႁူႉ။ မၼ်းတေႁဵတ်းႁႂ်ႈၶူဝ်းပႃႈႁဝ်းလူႉလႅဝ်ၵူၺ်းယဝ်ႉ။ ပႃႈၵေႃႉၼၼ်ႉ လႆႈငိၼ်းၼင်ႇၼႆယဝ်ႉ ၸႂ်လမ်လမ်သေ ပႆၵႂႃႇၸူးၼၢင်းမူၺ်ၵမ်းလဵဝ်ယူႇ။ ၽိူဝ်ႇဝႃႈ ပႃႈၵေႃႉၼၼ်ႉ လႆႈႁၼ်ၼွင်ႉမူၺ်တူဝ်လမ်ယူႇႁိမ်းတၢၼ်ႈၼမ်ႉ သမ်ႉထၢင်ႇဝႃႈ ၼၢင်းမူၺ်ပဵၼ်ၵူၼ်းၵိၼ်ၸၢင်ႈလွႆးၶူဝ်းပိူၼ်ႈၼႆထႅင်ႈ။ ၼႄႈ ပဵၼ်မႂ်းဢမ်ႇၸႂ်ႈႁႃႉ ႁဵတ်းႁႂ်ႈၶူဝ်းၵဝ်လႆႈလူႉလႅဝ်ၵႂႃႇၸိူင်ႉၼႆ။ မႂ်းႁဵတ်းႁိုဝ်လွႆးပၼ်ၶူဝ်းၵဝ်လႃႇၼႆ။ ဢမ်ႇၸႂ်ႈၶႃႈၼႃပႃႈ၊ လၢၼ်ဢမ်ႇလႆႈလွႆးၶူဝ်းပႃႈႁဝ်း။ ပေႃးလႆႈယဝ်ႉ တူၺ်းလူး မႂ်းႁဵတ်းႁိုဝ်လွႆးပၼ်ၶူဝ်းၵဝ်၊ သီမၼ်းၵူဝ်ႈၵႂႃႇမူတ်းယဝ်ႉ။ ၶူဝ်းၼႆႉ ၵႃႈၶၼ်ယႂ်ႇဢိူဝ်ႈ ၸွင်ႇမႂ်းႁူႉ။ မိူဝ်ႈလဵဝ် ၽႂ်ၵေႃႈတေသၢႆပၼ်ၵဝ်ၶိုၼ်း။ လၢၼ်ယိင်းဢမ်ႇလႆႈႁဵတ်းၶႃႈၼႃပႃႈ၊ မႂ်းႁတ်းမႃးလႅၼ်ၵဝ်ၵွၼ်ႇႁႃႉ။ ပၢႆသလိူဝ်ၼိူဝ်ႉၼင်လမ် ၼမ်ႉၸႂ်ၵေႃႈ သမ်ႉဢမ်ႇလီထႅင်ႈၵွၼ်ႇ။ ၽွင်းယၢမ်းၼၼ်ႉ လုင်းၸၢမ်ၵေႃႈ ႁွတ်ႈၽႅဝ်မႃး။ ၼႆႉပဵၼ်လုၵ်ႈသၢဝ်မႂ်းႁႃႉ လုင်းၸၢမ်၊ မၼ်းႁဵတ်းႁႂ်ႈသိူဝ်ႈၶူဝ်းၵဝ်ၵူဝ်ႈၵႂႃႇမူတ်းယဝ်ႉ။ ၼၢင်းယိင်းၵေႃႉၼႆႉ ဢမ်ႇၸႂ်ႈလုၵ်ႈသၢဝ်ၶႃႈသေဢိတ်း။ တီႈၶႃႈၼႆႉ ဢမ်ႇမီးလုၵ်ႈယိင်းၼိူဝ်ႉလမ်လမ်ၸိူင်ႉၼႆသေၵေႃႉ။ မၼ်းၼၢင်းမႃးဢဝ်သိူဝ်ႈၶူဝ်းၵဝ်ဢိူဝ်ႈ။ ၶေႃႈၵႂၢမ်းလုင်းၸၢမ်ၼၼ်ႉ ႁဵတ်းႁႂ်ႈမႃးတိူဝ်ႉဢူၵ်းတိူဝ်ႉၸႂ်မၼ်းၼၢင်း ၵူႈၶေႃႈၵူႈၵမ်း။ ၼိူဝ်ႉလမ်ၼႆႉ ႁဵတ်းႁႂ်ႈပိူၼ်ႈထၢင်ႇလဵၵ်ႉလႄႈ ဢမ်ႇၶႂ်ႈႁၼ်သေၵေႃႉယဝ်ႉႁႃႉ။ မၼ်းၼၢင်းၵေႃႈ ဢမ်ႇလၢတ်ႈသင်သေ ၼမ်ႉတႃယွႆႉလူင်းၵႅမ်ႈမႃးၵူၺ်း။ ယၢမ်းၼၼ်ႉ မၼ်းၼၢင်းၵေႃႈ ႁွပ်ႇဢဝ်သိူဝ်ႈၶူဝ်းသေ ပႆဢွၵ်ႇၵႂႃႇႁင်းၵူၺ်းၵေႃႉလဵဝ်။ ၽိူဝ်ႇထိုင်ၵၢင်ၶမ်ႈမႃးၵေႃႈ ၵုမ်ႇလႆႈငိၼ်းသဵင်ဢၼ်ပိူၼ်ႈၵႄႉလႄႉသႄႉသွမ်းမၼ်းၼၢင်းယူႇတိၵ်းတိၵ်း။ ၵဝ်မီးတၢင်းၽိတ်းဢီႈသင်။ ၼိူဝ်ႉလမ်ၼႆႉၵေႃႈ ဢမ်ႇၸႂ်ႈၵဝ်ၵေႃႉလိူၵ်ႈဢဝ်ႁင်းၵူၺ်းလူး။ မိူဝ်ႈပိူၼ်ႈပႆႇတိုၼ်ႇ ၵဝ်လူဝ်ႇၵႂႃႇႁႃႁဵတ်းၵၢၼ်ၶျေႃႉၶျေႃႉၸဵဝ်းၸဵဝ်းၵူၺ်းယဝ်ႉ။ ပိူၼ်ႈၵေႃႈတေဢမ်ႇလႆႈႁၼ်ၼႃႈၵဝ် ယဝ်ႉၵေႃႈ တေဢမ်ႇၸၢင်ႈၵႄႉလႄႉသႄႉသွမ်းၵဝ်ထႅင်ႈ။ ၽိူဝ်ႇထိုင်ႁူဝ်မိူင်းသႂ်ၵၢင်ၼႂ်ၸဝ်ႉၸဝ်ႉ မၼ်းၼၢင်းၵေႃႈ ပႆၵႂႃႇၸူးတီႈတႃႈၼမ်ႉႁင်းၵူၺ်းၵေႃႉလဵဝ်။ ႁိမ်းတႃႈၼမ်ႉၼၼ်ႉ သမ်ႉပေႃးမီးဝႆႉၼၢင်းယိင်းသွင်ၵေႃႉယဝ်ႉ။ ၶဝ်တင်းသွင်လႆႈႁၼ်မၼ်းၼၢင်းယဝ်ႉ ၵုမ်ႇလၢတ်ႈ ၵုမ်ႇသႄႉသွမ်းမၼ်းၼၢင်းယူႇလွႆးလွႆး။ ၼႄႈ မႂ်းတူၺ်းတီႈၼၼ်ႈလူး၊ ပဵၼ်လုၵ်ႈသၢဝ်လုင်းမွင်ႇဢမ်ႇၸႂ်ႈႁႃႉ။ လႆႈငိၼ်းဝႃႈ တီႈႁိူၼ်းၵေႃႈ ပိူၼ်ႈပေႉၵိၼ်မၼ်းၼႆဝႃႈ။ ၵူၺ်းၵႃႈဝႃႈ လႆႈတူၺ်းမၼ်းၼၢင်းၼႆႉ ၵၢမ်ႇဢတိတ်ႈဝၼ်းလင်မၼ်း တေဢမ်ႇလီမႃးတႄႉတႄႉဢိူဝ်ႈ။ ၸႂ်ႈယဝ်ႉဝႃႈ ၸဝ်ႉၸဝ်ႉၸဵဝ်းၸဵဝ်း လႆႈႁၼ်ၼႃႈတႃဢမ်ႇမီးမင်ႇၵလႃႇၸိူင်ႉၼႆ တေသိုပ်ႇပဵၼ်ႁိုဝ် ၵဝ်ပေႃးဢမ်ႇၶႂ်ႈႁူႉယဝ်ႉ။ မၼ်းၼၢင်းၵေႃႈ လႆႈငိၼ်းၶႃတင်းသွင်လၢတ်ႈၵူႈၶေႃႈၵူႈၵမ်း။ ၵႂၢမ်းၶႃတင်းသွင်ၼၼ်ႉ မိူၼ်ၼင်ႇၽႃႉပၢၵ်ႇလႅမ်ႇ မႃးတႅင်းသႂ်ႇႁူဝ်ဢူၵ်းမၼ်းၼၢင်းၵမ်းလဵဝ်ယဝ်ႉ။ မၼ်းၼၢင်းၵေႃႈ ဢမ်ႇလၢတ်ႈသင်သေလႄႈ သိုပ်ႇပႆၵႂႃႇတၢင်းၼႃႈတိၵ်းတိၵ်း။ ဢမ်ႇဝႆႉၸႂ်သင်သေ မၼ်းၼၢင်းၵေႃႈ ၵႂႃႇၸူးတီႈတႃႈၼမ်ႉၼၼ်ႉဝႆးဝႆး။ ပၢႆသလိူဝ်ၵူဝ်ထူပ်းၵူဝ်ၺႃး လိူၵ်ႈလိူၵ်ႈသမ်ႉမႃးၺႃးၵူၼ်းၵႄႈလႆႈသေ သွမ်ႈမၼ်းၼၢင်းထႅင်ႈၸိူင်ႉၼႆ။ မၼ်းၼၢင်းၵေႃႈ ၸင်ႇၵႂႃႇတဵၵ်းၼမ်ႉသႂ်ႇဢုမ် တီႈဢၼ်ဢမ်ႇမီးၽႂ်ၼၼ်ႉ။ ၽွင်းယၢမ်းၼၼ်ႉ ၼင်ႇၵဝ်ႇ မၼ်းၼၢင်းလႆႈထူပ်းႁၼ်သီၶၢဝ်ၶၢဝ် မီးၼႂ်းၵႄႈမၢၵ်ႇႁိၼ်ၼၼ်ႉဢၼ်ၼိုင်ႈ။ ၽိူဝ်ႇဝႃႈမၼ်းၼၢင်းၵႂႃႇယဵမ်ႈတူၺ်းၸမ်ၸမ် ပဵၼ်ၼူၵ်ႉႁင်းသႃႇတူဝ်ၼိုင်ႈ လႆႈတၢင်းၸဵပ်းဝၢတ်ႇဝႆႉယူႇ။ မႂ်ၼူၵ်ႉၵေႃႈ မိူၼ်ၵဝ်လီလီယဝ်ႉ၊ ဢမ်ႇမီးၽႂ်ယူႇႁိမ်းၶၢင်ႈမႂ်းသေတူဝ်ႁႃႉ။ မၼ်းၼၢင်းၵေႃႈ ၸင်ႇယိပ်းဢဝ်တူဝ်ၼူၵ်ႉႁင်းသႃႇၼၼ်ႉ လွႆးလွႆးသေ ၼူၵ်ႉႁင်းသႃႇၵေႃႈ ဢမ်ႇတဵၼ်ႈဢမ်ႇမႃႇ ဢမ်ႇသဵၼ်ႈဢမ်ႇႁွင်ႉသေဢိတ်း။ ဝၢႆးၼၼ်ႉ ႁွပ်ႇဢဝ်ၼူၵ်ႉႁင်းသႃႇသေ ပွၵ်ႈၶိုၼ်းတီႈႁိူၼ်း။ ႁွတ်ႈႁိူၼ်းယဝ်ႉ မၼ်းၼၢင်းဢဝ်ၽႅၼ်ႇမႃးၸဵတ်ႉပၼ် ဢွင်ႈတီႈၸဵပ်းဝၢတ်ႇယဝ်ႉ ယူတ်းယႃပၼ်ၼူၵ်ႉႁင်းသႃႇ ဢဝ်ၼမ်ႉၼူမ်းလဵင်ႉပၼ်ၵမ်းလဵဝ်။ ၼူၵ်ႉႁင်းသႃႇၵေႃႈ ၵိၼ်ဢိမ်ႇတွင်ႉဢိမ်ႇသႆႈ။ ယူႇႁိုင်တၢၼ်ႇတၢၼ်ႇ ပေႃႈမၼ်းၼၢင်းၵေႃႈႁွတ်ႈမႃးယဝ်ႉၵေႃႈ ထူပ်းႁၼ်ၼူၵ်ႉႁင်းသႃႇ။ လုၵ်ႈဢဝ်ၼူၵ်ႉႁင်းသႃႇၼႆႉ တီႈလႂ်မႃး။ လုၵ်ႈႁၼ်မၼ်းလႆႈတၢင်းၸဵပ်းဝၢတ်ႇ ႁိမ်းၽင်ႇၼမ်ႉၼၼ်ႉလႄႈ ဢဝ်မႃးၶႃႈဢေႃႈပေႃႈ။ လုၵ်ႈဢီးလူမၼ်းၶႃႈဢေႃႈ။ လုၵ်ႈယိင်းပေႃႈၼႆႉ မေႃဢီးလူပိူၼ်ႈတႄႉ။ လီယဝ်ႉၼႃလုၵ်ႈ၊ ဢဝ်ၵၢင်ၸႂ်လုၵ်ႈလဵင်ႉလႄႈၼႃ။ ပေႃႈတႄႉ တေဢမ်ႇႁၢမ်ႈသီးလုၵ်ႈသင်ၼင်ႇၵဝ်ႇ။ ယၢမ်းၼၼ်ႉ ၼမ်ႉတႃမၼ်းၼၢင်းၵေႃႈ ယိင်ႈႁူၺ်ႇမႃး။ ၼႂ်းလေႃးၵႃႉၼႆႉ ဢၼ်ပွင်ႇၸႂ်တီႈၼိူဝ်မၼ်း မီးပေႃႈမၼ်းၵေႃႉလဵဝ်ၵူၺ်း။ လွင်ႈဢၼ်ၵေႃႉပဵၼ်ပေႃႈ ပွင်ႇၸႂ်ၼိူဝ်ပၼ်လုၵ်ႈၼၼ်ႉ ပဵၼ်ႁႅင်းလူင်ဢၼ်ၼိုင်ႈ ပုၼ်ႈတႃႇမၼ်းၼၢင်း။ ၵူၺ်းၵႃႈ ၽွင်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၼွင်ႉယိင်းမၼ်းၵေႃႈ ႁွတ်ႈၽႅဝ်မႃး။ လီႁၢင်ႈဢေႇသေ တေဢဝ်ၼူၵ်ႉတူဝ်ၼႆႉ မဵၼ်ၵႂႃႇတၢင်းႁိူၼ်း။ မၼ်းၼၢင်းတႄႉ ဢမ်ႇလၢတ်ႈသင်သေ ယူႇဝႆႉတဵတ်ႈတဵတ်ႈယဵၼ်ယဵၼ်။ ၼွင်ႉသၢဝ်မၼ်းတႄႉ သီႈၵေႉႁေတႃသေ ဢွၵ်ႇၵႂႃႇယူႇ။ ႁိုင်မႃးထႅင်ႈလၢႆဝၼ်းတၢၼ်ႇတၢၼ်ႇ မၼ်းၼၢင်းဢဝ်လွင်ႈၵိၼ်တၢင်းယႅမ်ႉ တမ်းလဵင်ႉပၼ်ၼူၵ်ႉႁင်းသႃႇတိၵ်းတိၵ်း။ မၼ်းၼၢင်းၶႂ်ႈဢိုပ်းဢိုပ်း ပုၼ်ႈတႃႇၼူၵ်ႉႁင်းသႃႇတႄႉ ဢမ်ႇပၼ်ဢိုပ်းလႃးလႃး။ မၼ်းၼၢင်းၼႆႉ တူၺ်းထိုင်ပၼ်ၼူၵ်ႉႁင်းသႃႇၼၼ်ႉလီလီ၊ ၵႂႃႇႁဵတ်းၵၢၼ်ၵေႃႈ ႁွင်ႉၵႂႃႇၸွမ်း။ ၼွင်ႉသၢဝ်မၼ်း ႁၼ်ၼင်ႇၼႆယဝ်ႉ တူၺ်းဢမ်ႇလႆႈသေဢိတ်း။ မိူဝ်ႈၽွင်းပီႈမၼ်း တိုၵ်ႉၵၢၼ်သုၵ်ႉယူႇၼၼ်ႉ ၼွင်ႉသၢဝ်မၼ်း ဢဝ်ၼမ်ႉႁၢတ်ႇပၼ် ႁူတ်းပၼ်တူဝ်ၼူၵ်ႉႁင်းသႃႇ ပေႃးယၢမ်းၵႂႃႇတင်းတူဝ်။ ၼူၵ်ႉႁင်းသႃႇၵေႃႈ လီၵူဝ်ၼွင်ႉသၢဝ်မၼ်းၼၢင်းသေ ပႆၵႂႃႇႁႃၵေႃႉပဵၼ်ပီႈၼၢင်းမၼ်းပုၼ်ႉယူႇ။ ထိုင်ၼင်ႇၵၢင်ဝၼ်းဝၼ်းၼိုင်ႈ ၼွင်ႉသၢဝ်မၼ်းၵေႃႈ လၢတ်ႈၵႂၢမ်းတဵၵ်းတဵင်တီႈၼိူဝ်ပီႈသၢဝ်မၼ်း။ ၼူၵ်ႉႁင်းသႃႇ ဝူၺ်ႇပေႃးပဵၼ်ဢၼ်ၼႆႉ ဢဝ်မႃးလဵင်ႉဝႆႉႁဵတ်းသင်။ ၵေႃႉၼိုင်ႈသမ်ႉလမ် တူဝ်ၼိုင်ႈသမ်ႉၽိူၵ်ႇ လႅပ်ႈႁၢင်ႈသူသွင်ၶိူဝ်းတႄႉတႄႉ။ မၼ်းၼၢင်းၵေႃႈ ဢဝ်မိုဝ်းလူပ်ႈပၼ်တီႈတူဝ်ၼူၵ်ႉႁင်းသႃႇၵႂႃႇလွႆးလွႆး။ ၼွင်ႉသၢဝ်မၼ်းတႄႉ လၢတ်ႈၵိုဝ်ႉလၢတ်ႈသေႇသေ ပႆဢွၵ်ႇၵႂႃႇယူႇ။ ၽွင်းယၢမ်းၼၼ်ႉ မီးလုင်းၵေႃႉၼိုင်ႈ ႁွတ်ႈမႃးတီႈၽၢႆႇၼႃႈႁိူၼ်းၶဝ်။ မၼ်းၼၢင်းမုင်ႈတူၺ်းၵႂႃႇ လႆႈႁၼ်ပဵၼ်ၼွင်ႉၸၢႆးပေႃႈၶဝ် ႁွတ်ႈမႃးၵူၺ်းၼႆယူႇ။ ပီႈဢၢႆႈ၊ ထိုင်ၶိင်ႇၶၢဝ်းယၢမ်း ဢဝ်လုၵ်ႈပီႈႁဝ်း တႄႇၼႃႈႁိူၼ်းယဝ်ႉ။ ၵမ်းမႃး လုၵ်ႈသၢဝ်ပီႈႁဝ်း တေပဵၼ်သၢဝ်ထဝ်ႈမူတ်းယဝ်ႉ။ ၵဝ်ၵေႃႈ ဝူၼ်ႉဝႆႉလွင်ႈၼႆႉယူႇ။ ၵဝ်ပီႈၵေႃႈ ၶုၵ်းၸႂ်လႆႈယူႇ တေဢဝ်လုၵ်ႈသၢဝ် တႄႇၼႃႈႁိူၼ်း ဢၼ်ဝႃႈၼၼ်ႉ။ မိူဝ်ႈလဵဝ် တီႈႁိူၼ်းၶႃႈ မီးပီႈၼွင်ႉတၢင်ႇဝၢၼ်ႈ ႁွတ်ႈဝႆႉၶႃႈဢေႃႈ။ မၼ်းမီးလုၵ်ႈၸၢႆးႁၢင်ႈလီလီၵေႃႉၼိုင်ႈၼႆၶႃႈဝႃႈ။ မႃးႁႃလုၵ်ႈပႂ်ႉ တႃႇလုၵ်ႈၸၢႆးမၼ်းၼႆၶႃႈႁိုဝ်။ ၸႂ်ႈႁႃႉ၊ ပဵၼ်ၵူၼ်းဝၢၼ်ႈလႂ်လႃႇ။ လုၵ်ႈၸၢႆးမၼ်းလူး သမ်ႉႁဵတ်းၵၢၼ်ဢီသင်။ ငိၼ်းဝႃႈ ပဵၼ်လုၵ်ႈၸၢႆးသထေးၼႆဢေႃႈပီႈ။ ၵွပ်ႈပိူဝ်ႈၼၼ် ၼွင်ႉဢၢင်ႈမႃးလၢတ်ႈပၼ်လုၵ်ႈသၢဝ်ပီႈဢေႃႈ။ ပီႈႁဝ်းၶႃႈလူး ႁၼ်ထိုင်ၸိူင်ႉႁိုဝ်။ လီယူႇလူး၊ ပေႃးၼၼ် ထၢမ်တူၺ်းၵၢင်ၸႂ် လုၵ်ႈယိင်းလူင်ဢွၼ်တၢင်းၵွၼ်ႇ။ ၼွင်ႉၸၢႆးလႆႈငိၼ်းၼင်ႇၼႆယဝ်ႉ ၼႃႈတႃသမ်ႉပေႃးဢမ်ႇလီၵႂႃႇၵမ်းလဵဝ်။ ပီႈဢၢႆႈ၊ လုၵ်ႈသၢဝ်ၼိူဝ်ႉလမ်ပီႈၼၼ်ႉ တေဢမ်ႇမီးၽႂ်ၶႂ်ႈလႆႈၼင်ႇၵဝ်ႇ။ ဢဝ်လုၵ်ႈသၢဝ်ဢွၼ်ႇ တႄႇဢွၼ်တၢင်း ဢမ်ႇလီၶႃႈႁႃႉပီႈ။ မၼ်းၼၢင်းယူႇၼႂ်းႁိူၼ်းတီႈၼိုင်ႈသေ လႆႈငိၼ်းၵႂၢမ်းပေႃႈလႄႈတင်းလုင်း ဢုပ်ႇၵၼ်ယူႇၵူႈၵမ်း။ ပုၼ်ႈတႃႇၵဝ်ပီႈတႄႉ လုၵ်ႈယိင်းတင်းသွင်ၼႆႉ မိူၼ်ၵၼ်တင်းသွင်ၵေႃႉယဝ်ႉ။ ပဵၼ်သင်ပီႈႁဝ်းဢမ်ႇပွင်ႇၸႂ်ၵေႃႈဢမ်ႇႁူႉ။ လုၵ်ႈသၢဝ်လူင်ပီႈႁဝ်းၼၼ်ႉ မၼ်းႁၢင်ႈၸႃႉလႄႈ တေဢမ်ႇမီးၽႂ်ၶႂ်ႈလႆႈလေႃႇ။ ထၢမ်ၽႂ်ၽႂ်ၵေႃႈႁူႉယဝ်ႉ၊ ၵေႃႉၼိုင်ႈႁၢင်ႈလီ မိူၼ်ၼင်ႇၼၢင်းဢဵၵ်ႇ၊ ၵေႃႉၼိုင်ႈသမ်ႉႁၢင်ႈၸႃႉ မိူၼ်ၶႃႈၸႂ်ႉတီႈၼႂ်းႁိူၼ်း။ ၶႂ်ႈပဵၼ်သင်ပဵၼ် ၵဝ်ပီႈတႄႉ တေဢဝ်ၵေႃႉလူင် တႄႇၼႃႈႁိူၼ်းပၼ်ဢွၼ်တၢင်း။ ၼွင်ႉၵဝ်တူၺ်းတၢင်းႁၢင်ႈလီတၢင်းၼွၵ်ႈသေ တႅပ်းတတ်းၵူၺ်းလူး။ ၼမ်ႉၸႂ်ၶဝ်လူး ၸွင်ႇၼွင်ႉၸၢႆးၵဝ်ႁၼ်ႁိုဝ်။ ၵဝ်ၵေႃႉပဵၼ်ပေႃႈတႄႉ ႁၵ်ႉတင်းသွင်ၵေႃႉမိူၼ်ၵၼ်၊ ဢမ်ႇၸႅၵ်ႇႁၢင်ႈလီႁၢင်ႈၸႃႉ။ လၢၼ်ယိင်းၵေႃႉလူင်ၼၼ်ႉ တေမီးၽႂ်ဢဝ်ၶႃႈလႃႇပီႈ။ ႁႂ်ႈလၢၼ်ၵေႃႉဢွၼ်ႇ တႄႇၼႃႈႁိူၼ်းဢွၼ်တၢင်းၶႃႈလႄႈ။ ပီႈၵေႃႈ တေလႆႈၵႃႈၶိင်းၸွမ်းတင်းၼမ်ထႅင်ႈ။ ၼႄႇၼွင်ႉ ၵဝ်ပီႈလၢတ်ႈမႂ်းဢမ်ႇၸႂ်ႈႁႃႉ၊ တေဢဝ်ၵေႃႉပီႈတႄႇဢွၼ်တၢင်းၵူၺ်း။ ပေႃးယဝ်ႉ ၸင်ႇဢဝ်ၵေႃႉၼွင်ႉတႄႇၸွမ်းဝၢႆးလင်။ မၼ်းၼၢင်းၵေႃႈ ၶေႃးၶူမ်သေ ၼမ်ႉတႃယွႆႉလူင်းၵႅမ်ႈမႃး။ ၵေႃႉပဵၼ်ပေႃႈ ၸုၵ်းမၼ်ႈၽၢႆႇမၼ်းၼၢင်းသေတႃႉ ၶေႃႈၵႂၢမ်းဢၼ်လုင်းၶဝ်လၢတ်ႈၼၼ်ႉတႄႉ ႁဵတ်းႁႂ်ႈမၼ်းၼၢင်းလႆႈၸဵပ်း။ ယူႇၵမ်းၼိုင်ႈ မၼ်းၼၢင်းဢဝ်ၼမ်ႉသႃႉယႃႈယိုဝ်ႉသေဢွၵ်ႇမႃး။ လုင်းၶဝ်ၵေႃႈ ႁၼ်ၼႃႈမၼ်းၼၢင်းယဝ်ႉ ၵိုင်းၵၢင်းဢွၵ်ႇပၢႆႈၵႂႃႇတီႈၼႂ်းႁိူၼ်းၵမ်းလဵဝ်။ ယႃႇပဵၼ်ၸႂ်ဢမ်ႇလီၼႃလူး။ လုင်းသူၵေႃႉၼႆႉ လၢတ်ႈၵႂၢမ်းဢမ်ႇမေႃတူၺ်းၼႃႈတူၺ်းလင်၊ ၶႂ်ႈဝႃႈသင်ၵေႃႈ ဝႃႈဝီႈလူင်ၵႂႃႇ။ ယႃႇၸႂ်လမ်ၼႃလူး။ မိူဝ်ႈလဵဝ် ၶဵမ်ဢၼ်တေယဵပ်ႉၶႅပ်းတိၼ်ပေႃႈၵေႃႈ မူတ်းၵႂႃႇယဝ်ႉ။ လုၵ်ႉၵႂႃႇႁႃသိုဝ်ႉမႃးပၼ်ပေႃႈဢိတ်းၼိုင်ႈ။ လုၵ်ႈယိင်းဢွၼ်ႇ မႃးႁိမ်းပေႃႈၼႆႉၵမ်းၼိုင်ႈလူး။ ယႃႇႁႂ်ႈလုၵ်ႈၵႂႃႇသိုဝ်ႉဢမ်ႇလႆႈၶႃႈပေႃႈ။ ပေႃးလုၵ်ႈဢွၵ်ႇၵႂႃႇတၢင်းၼွၵ်ႈ ၵူဝ်ၼိူဝ်ႉလမ်ၶႃႈဢေႃႈ။ ပေႃႈဢမ်ႇဢီးလူလုၵ်ႈယဝ်ႉႁႃႉ။ လုၵ်ႈဢမ်ႇၶႂ်ႈၵႂႃႇသိုဝ်ႉပၼ်ၶႃႈၼႃ။ ၼႄႇလုၵ်ႈ လုၵ်ႈလၢတ်ႈၵႂၢမ်းဢီႈသင်ဢွၵ်ႇမႃးလႃႇၼၼ်ႉ။ ပဵၼ်သင်လႄႈ ၶၢၼ်ႉပေႃးပဵၼ်တၢၼ်ႇၼႆႉၵေႃႈဢမ်ႇႁူႉ။ ပေႃးမႃးၵႂႃႇၶိုၼ်ႈပႂ်ႉပိူၼ်ႈလူး တေႁဵတ်းႁိုဝ်။ ပေႃးလုၵ်ႈၵႂႃႇၶိုၼ်ႈပႂ်ႉပိူၼ်ႈၵေႃႈ လုၵ်ႈတေယူႇမိူၼ်ၼႆၵူၺ်းၶႃႈဢေႃႈပေႃႈ။ လုၵ်ႈတေဢမ်ႇႁဵတ်းၵၢၼ်သင်။ ၵၢၼ်ၸိူင်ႉၼႆ ဢမ်ႇၸႂ်ႈပုၼ်ႈတႃႇလုၵ်ႈလူဝ်ႇႁဵတ်း။ လႆႈယဝ်ႉၶႃႈၼႃပေႃႈ၊ လုၵ်ႈတေၵေႃႉၵႂႃႇသိုဝ်ႉမႃးပၼ်ပေႃႈၵူၺ်း။ မၼ်းၼၢင်းၵေႃႈ ႁွင်ႉဢဝ်ၼူၵ်ႉႁၢင်ႇသႃႇသေ ဢွၵ်ႇယၢၼ်ႁိူၼ်းၵႂႃႇ။ ၵေႃႉၼွင်ႉမၼ်းတႄႉ ၶၢၼ်ႉႁဵတ်းၵၢၼ် သမ်ႉလႆႈယူႇသႃႇ၊ ၵေႃႉပဵၼ်ပီႈ ႁဵတ်းၵၢၼ်ႁိူဝ်ႉမွႆႈ သမ်ႉထုၵ်ႇၵႄႈလႆႈသႄႉသွမ်း။ ထႅင်ႈၽၢႆႇၼိုင်ႈၵေႃႈ ၼႂ်းၸိုင်ႈတိူင်းမိူင်းလူင်ၼႆႉၼင်ႇၵဝ်ႇ မီးဝႆႉၽွင်းမိူင်းလူင်ၸႂ်လီၵေႃႉၼိုင်ႈ။ ၽွင်းမိူင်းလူင်ၵေႃႉၼႆႉ ဢမ်ႇမိူၼ်တၢင်ႇၵေႃႉ၊ မၼ်းၼႆႉ မေႃထွမ်ႇဢဝ်ၵၢင်ၸႂ်ၶႃႈဝၢၼ်ႈၵူၼ်းမိူင်း၊ တၢင်တူဝ်ၵေႃႈ ၵႂႃႇႁူပ်ႉထူပ်းဢဝ်လႄႈ ၶႃႈဝၢၼ်ႈၵူၼ်းမိူင်းၵေႃႈ ႁၵ်ႉမၼ်းတႄႉတႄႉ။ ၵူၺ်းၵႃႈဝႃႈ ၽွင်းမိူင်းလူင်ၼႆႉ ပဵၼ်မၢဝ်ႇလူင်ႁၢင်ႈလီၵေႃႉၼိုင်ႈ၊ ဢမ်ႇပႆႇယၢမ်ႈတႄႇၼႃႈႁေႃတေႃႇႁိူၼ်းၸွမ်း လုၵ်ႈယိင်းၼၢင်းသၢဝ်ၽႂ်သေၵေႃႉ။ ၶုၼ်ႁေႃၶမ်းဢဝ်ၼၢင်းယိင်းတင်းၼမ် ၸႂ်ႉမၼ်းလိူၵ်ႈဢဝ်ၵေႃႈ မၼ်းၸၢႆးဢမ်ႇၶၢမ်ႇလိူၵ်ႈဢဝ်ၼၢင်းယိင်းၵေႃႉလႂ်လႃးလႃး။ ၵွပ်ႈၼၼ် ၶုၼ်ႁေႃၶမ်းၵေႃႈ ၸင်ႇၸႂ်ႉႁႂ်ႈသြႃႇပေႇတၢင်ႇၵႃႇလႃႇ မႃးၼပ်ႉတွၵ်ႇတူၺ်း ၽူႈႁူမ်ႈၸၢတ်ႈပၼ်မၼ်းၸၢႆးယူႇ။ ၸဝ်ႈတီႈၶႃႈ၊ ၼမ်ႉယၢတ်ႇပၢၼ်ဢွၼ် ၽွင်းမိူင်းလူင်ၼႆႉ လၢၵ်ႇလၢႆးဝႆႉၶႃႈဢေႃႈ။ မၼ်းၼႆႉ တေဢမ်ႇလႆႈတႄႇၼႃႈႁိူၼ်းၸွမ်း လုၵ်ႈသၢဝ်သထေးၶဝ်ၶႃႈ။ ပဵၼ်သင်လႃႇ၊ လၢတ်ႈၼႄႁဝ်းၸႂ် ႁႂ်ႈပေႃးပွင်ႇၸႂ်လီလီလူး။ ၼမ်ႉယၢတ်ႇပၢၼ်ဢွၼ်မၼ်းၼႆႉ တေပဵၼ်လုၵ်ႈသၢဝ်ၵူၼ်းယဵပ်ႉၶႅပ်းတိၼ် ၼႂ်းဝၢၼ်ႈၼွၵ်ႈၼၼ်ႉၵူၺ်းၶႃႈဢေႃႈ ၸဝ်ႈႁဝ်း။ ဢီႈသင် လုၵ်ႈယိင်းၵူၼ်းယဵပ်ႉၶႅပ်းတိၼ် ၼႂ်းဝၢၼ်ႈၼွၵ်ႈၼႆႁႃႉ။ ၽွင်းမိူင်းလူင်ႁဝ်းၼႆႉ တေလႆႈၵူပ်ႉၵူႈၵၼ်တင်း လုၵ်ႈယိင်းၵူၼ်းယဵပ်ႉၶႅပ်းတိၼ်ၼၼ်ႉၼႆႁႃႉ။ ၸႂ်ႈယဝ်ႉၶႃႈ ၸဝ်ႈႁဝ်း၊ ၼႆႉပဵၼ်ၼမ်ႉယၢတ်ႇပၢၼ်ဢွၼ် ၽွင်းမိူင်းလူင် ဢၼ်ၶႃႈၼပ်ႉတွၵ်ႇဢွၵ်ႇမႃးၼၼ်ႉၶႃႈဢေႃႈ။ ၽွင်းမိူင်းလူင် လႆႈငိၼ်းၼင်ႇၼႆယဝ်ႉ ဢမ်ႇတၵ်ႉသဵင်သင်သေ ယူႇဝႆႉဢိၼ်ႇဢိၼ်ႇႁင်းၵူၺ်း။ မီးၼင်ႇဝၼ်းၼိုင်ႈ မိူဝ်ႈၽွင်းမိူင်းလူင် လုၵ်ႉတီႈတၢင်ႇဝၢၼ်ႈတၢင်ႇဝဵင်းသေ ပွၵ်ႈမႃး သမ်ႉလႆႈလၵ်ႉၶဝ်ႈထိူၼ်ႇ ယၢမ်းမိူဝ်ႈၵၢင်ၶမ်ႈၵၢင်ၶိုၼ်း။ ထႅင်ႈဝၼ်းၼိုင်ႈ လုင်းၶဝ်ႁွင်ႉဢဝ်ၵူၼ်းတင်းၼမ်သေ ႁွတ်ႈမႃးတီႈႁိူၼ်းလၢၼ်သၢဝ်မၼ်း။ မီးၶဝ်ပေႃႈမႄႈလုၵ်ႈသၢမ်ၵေႃႉ၊ လုၵ်ႈၸၢႆးၶဝ်ၵေႃႈ ၼႃႈတႃႁၢင်ႈလီႁၢင်ႈလဝ်း။ ၼႆႉပဵၼ်ပေႃႈမႄႈၸၢႆးၼုမ်ႇဢွၼ်ႇၼႆႉၶႃႈ ပီႈဢၢႆႈ။ ယိၼ်းၸူမ်းလႆႈႁူႉၸၵ်းၼႃႈ။ ၶႃႈတေႁွင်ႉဢဝ်လုၵ်ႈယိင်းလူင်ဢွၵ်ႇမႃးၵွၼ်ႇ။ လုၵ်ႈယိင်းလူင် ဢွၵ်ႇမႃးထူပ်းပီႈၼွင်ႉၵမ်းၼိုင်ႈလူးလုၵ်ႈ။ မၼ်းၼၢင်းၵေႃႈ ထွမ်ႇၵႂၢမ်းပေႃႈၶဝ်သေ ဢွၵ်ႇမႃးထူပ်းပီႈၼွင်ႉ။ ၽိူဝ်ႇဝႃႈ သွင်ပူႇယႃႈၽူဝ်မေး လႆႈႁၼ်ၼႃႈတႃမၼ်းၼၢင်းယဝ်ႉ၊ သူႁွင်ႉၼၢင်းယိင်းႁၢင်ႈၸႃႉ ၼိူဝ်ႉလမ်လမ်ၸိူင်ႉၼႆ မႃးၼႄႁဝ်းႁဵတ်းသင်။ သင်ႁဝ်းႁူႉဝႆႉထႃႈဢွၼ်တၢင်းတႄႉ တေဢမ်ႇမႃးထူပ်းလုၵ်ႈယိင်းသူၵွၼ်ႇ။ လုၵ်ႈၸၢႆးႁဝ်းၼႆႉ ႁၢင်ႈလီမိူၼ်မၢင်းသႃးၵေႃႉၼိုင်ႈ၊ ဢမ်ႇၵိုင်ႇလႅပ်ႈၵၼ်တင်း လုၵ်ႈယိင်းၼိူဝ်ႉလမ်လမ်ၸိူင်ႉၼႆသေဢိတ်း။ မႃးႁဝ်းၵႂႃႇယဝ်ႉ၊ သိုပ်ႇယူႇတီႈၼႆႈၵေႃႈ သဵင်ႈၶၢဝ်းယၢမ်းလၢႆလၢႆၵူၺ်း။ ၶဝ်ပေႃႈမႄႈလုၵ်ႈသၢမ်ၵေႃႉ တေႃးသႃႉၸႂ်လိမ်သေ ဢွၵ်ႇႁိူၼ်းၵႂႃႇၵမ်းလဵဝ်။ မၼ်းၼၢင်းလႆႈႁၼ်ၼင်ႇၼႆယဝ်ႉ ပဵၼ်ၸႂ်ဢမ်ႇလီၸွမ်းသေဢိတ်း။ လုင်းၶဝ်ၵေႃႈ တူၺ်းၼႃႈပေႃႈၶဝ်ယဝ်ႉ ၸႂ်လမ်လမ်သေ လၢတ်ႈဝႃႈ၊ ႁၼ်ယဝ်ႉ ဢမ်ႇၸႂ်ႈၶႃႈႁႃႉပီႈ။ ၶႃႈလၢတ်ႈပီႈႁဝ်း ၸဵမ်ဢွၼ်တၢင်းယဝ်ႉ တေဢမ်ႇမီးၽႂ်ဢဝ်မၼ်းၼၢင်း ၵႂႃႇႁဵတ်းလုၵ်ႈပႂ်ႉပိူၼ်ႈ။ တူၺ်းလူး မိူဝ်ႈလဵဝ်ၼႆႉ ၶႃႈလႆႈၼႃႈတၢင်းဢၢႆ ၽၢႆႇၼႃႈပိူၼ်ႈၸိူင်ႉႁိုဝ်။ ပၢႆသလိူဝ်ႁၢင်ႈၸႃႉ ၼႃႈလီႁၵ်ႉၵေႃႈ ဢမ်ႇမီးသေဢိတ်း။ မၼ်းၼၢင်းလႆႈငိၼ်းၵႂၢမ်းလုင်းၶဝ်ယဝ်ႉ ၼမ်ႉတႃတူၵ်းလူင်း ပေႃးဢမ်ႇထၢတ်ႇ။ လုင်းၶဝ်ၼႆႉ ဢမ်ႇတွၼ်ႉႁၼ်လီတီႈၼိူဝ်မၼ်းၼၢင်းသေပွၵ်ႈ။ မႂ်းၼႆႉ ပဵၼ်လုၵ်ႈၵၢမ်ႇႁၢႆႉ တီႈၼႂ်းႁိူၼ်းလင်ၼႆႉတႄႉတႄႉ။ ပေႃးမႂ်းတိုၵ်ႉမီးဝႆႉ တီႈၼႂ်းႁိူၼ်းလင်ၼႆႉ တေဢမ်ႇမီးၽူႈၸၢႆးၵေႃႉလႂ် မႃးယွၼ်းမႂ်းထႅင်ႈသေၵေႃႉ။ လၢတ်ႈယဝ်ႉ လုင်းမၼ်းၵေႃႈ ဢွၵ်ႇႁိူၼ်းၵႂႃႇ။ ယၢမ်းၼၼ်ႉ ၼွင်ႉသၢဝ်မၼ်းၵေႃႈ ႁွတ်ႈမႃးၵမ်းလဵဝ်။ ၼွင်ႉသၢဝ်မၼ်းတႄႉ လိူဝ်သေမေႃလၢတ်ႈၵိုဝ်ႉ လၢတ်ႈသႄႉပီႈမၼ်းယဝ်ႉ ဢမ်ႇမေႃဢီႈသင်ထႅင်ႈ။ ၼႄႈပီႈ မႂ်းဢမ်ႇလီဢၢႆပိူၼ်ႈႁႃႉ။ လႆႈထုၵ်ႇပိူၼ်ႈဝႃႈတီႈႁင်းပေႃႈၸိူင်ႉၼႆ လၢႆပွၵ်ႈလၢႆၵမ်းယဝ်ႉ။ ၽူႈၸၢႆးၵေႃႉလႂ်ႁၼ်ၼႃႈမႂ်းၵေႃႈ ၶႂ်ႈတူၼ်ႈၶႂ်ႈႁၢၵ်ႈယူႇၵူႈၵေႃႉ။ တေမီးၽူႈၸၢႆးၵေႃႉလႂ် တေဢဝ်မႂ်းၵႂႃႇပဵၼ်မေး။ ၼိူဝ်ႉၼင်လမ်လမ် ႁၢင်ႈၸႃႉၸိူင်ႉၼႆ ၽႂ်တေဢဝ်မႂ်းၵႂႃႇႁဵတ်းပဵၼ်မေးၶဝ်လႃႇ။ ယႃႇလၢတ်ႈႁင်းပီႈၸိူင်ႉၼၼ်ၼႃႈ ၼွင်ႉယိင်း။ ဢမ်ႇလၢတ်ႈတေႁဵတ်းႁိုဝ်လႆႈ။ ယွၼ်ႉပိူဝ်ႈမႂ်းသေ ၵဝ်ၵေႃႈတေပဵၼ်သၢဝ်ထဝ်ႈယဝ်ႉဢိူဝ်ႈ။ ပေႃးပိူၼ်ႈႁၼ်ၼႃႈမႂ်း ပိူၼ်ႈတေထၢင်ႇလဵၵ်ႉၼိူဝ်ၵဝ်ထႅင်ႈၵွၼ်ႇ။ ပေႃးဢမ်ႇမီးမႂ်း ၵဝ်တေလႆႈယူႇၵတ်းၵတ်းယဵၼ်ယဵၼ် ပဵၼ်ၵႃႈႁိုဝ်ၵေႃႈဢမ်ႇႁူႉ။ ၵေႃႉပဵၼ်ပီႈ လႆႈငိၼ်းၵႂၢမ်းၼွင်ႉသၢဝ်လၢတ်ႈမႃးၼင်ႇၼႆယဝ်ႉ ထိုင်တီႈႁဵတ်းႁႂ်ႈႁူဝ်ၸႂ်မၼ်းၼၢင်းၸဵပ်း လၢတ်ႈၵႂၢမ်းသင်သမ်ႉပေႃးဢမ်ႇဢွၵ်ႇလႆႈ။ ၶႂ်ႈႁႆႈယူႇၵေႃႈ ၵႃႈလႆႈယဵၼ်ဢဝ်။ ႁဵတ်းၼႆသေ မၼ်းၼၢင်းၵေႃႈ ပၢႆႈဢွၵ်ႇႁိူၼ်းၵႂႃႇၵမ်းလဵဝ်။ မၼ်းၼၢင်းၵေႃႈ ပႆၵႂႃႇတၢၼ်ႇတၢၼ်ႇ ႁွတ်ႈၵႂႃႇထိုင်ႁိမ်းတႃႈၼမ်ႉၼၼ်ႉယူႇ။ ၸၢတ်ႈၵွၼ်ႇ ၵဝ်လႆႈႁဵတ်းဢီႈသင်ဝႆႉလႄႈ ၸၢတ်ႈၼႆႉ ထုၵ်ႇပိူၼ်ႈပွင်ႉလႃႇ သႄႉသွမ်းၵဝ် ပေႃးပဵၼ်ဢၼ်ၼႆ။ ၵူၼ်းၵမ်ႈၽွင်ႈၼႆႉ ၶဝ်ၵူၺ်းတူၺ်းႁၢင်ႈၽၢင်တၢင်းၼွၵ်ႈ ပဵၼ်ပိူင်ယႂ်ႇၵူၺ်း။ ပဵၼ်ၵူၼ်းၼိူဝ်ႉလမ်ႁၢင်ႈၸႃႉၼႆႉ ႁဵတ်းႁႂ်ႈပိူၼ်ႈၶၢၼ်ႉႁၼ်ထိုင်တၢၼ်ႇၼႆႁႃႉ။ မၼ်းၼၢင်းၵေႃႈ တိူဝ်ႉၸႂ်ႁႅင်းသေ ၼမ်ႉတႃတူၵ်းလူင်း သမ်ႉပေႃးဢမ်ႇထၢတ်ႇ။ ယဝ်ႉၵေႃႈ မၼ်းၼၢင်းဢၢင်ႈတေၶႃႈႁႅမ်တူဝ်မၼ်းၼၢင်းတၢႆၶိုၼ်း။ မိူဝ်ႈၽွင်းမၼ်းၼၢင်းဢၢင်ႈတေဝႅၼ်တူၵ်းၼမ်ႉတၢႆလႄႈလႄႈၼၼ်ႉ ၼူၵ်ႉႁၢင်ႇသႃႇၵေႃႈ ႁွတ်ႈထိုင်ႁိမ်းမၼ်းၼၢင်းမႃးၵမ်းလဵဝ်။ ၽိူဝ်ႇဝႃႈမၼ်းၼၢင်းဝၢႆႇတူၺ်း လႆႈႁၼ်ၼူၵ်ႉႁၢင်ႇသႃႇ ဢၼ်မၼ်းၼၢင်းၸွႆႈထႅမ်ဝႆႉၼၼ်ႉယူႇ။ ယၢမ်းၼၼ်ႉ ၼူၵ်ႉႁၢင်ႇသႃႇၵေႃႈ ၸင်ႇလၢတ်ႈၵႂၢမ်းတေႃႇမၼ်းၼၢင်းမႃး။ ၵၢၼ်ဢၼ်ဢမ်ႇမီးၽွၼ်းလီတႃႇတူဝ်ၵဝ်ႇၼၼ်ႉ ယႃႇပေႁဵတ်းၼႃႈ။ သၢႆၸႂ်ၼိုင်ႈဢၼ်ၼႆႉ မၼ်းမီးၵႃႈၶၼ်တႄႉတႄႉဢိူဝ်ႈ။ မႂ်းၵေႃႈ မေႃလၢတ်ႈၵႂၢမ်းၵူၼ်းသေႁႃႉ ၼူၵ်ႉႁၢင်ႇသႃႇ။ ၵဝ်ၼွၼ်းၽၼ်တႄႉ တေဢမ်ႇၸႂ်ႈယူဝ်ႉ။ ၼႆႉဢမ်ႇၸႂ်ႈလွင်ႈၼွၼ်းၽၼ်ၼႃႈ။ ၵဝ်ၼႆႉဢမ်ႇၸႂ်ႈၼူၵ်ႉႁၢင်ႇသႃႇထမ်ႇမတႃႇယူဝ်းယူဝ်း။ ၵဝ်လႆႈႁၼ်မႂ်းမီးၼမ်ႉၸႂ်လီလႄႈ တေမႃးၸွႆႈထႅမ်မႂ်းၼၢင်းဢိူဝ်ႈ။ ၸွမ်းတၢင်းလင်ၵဝ်မႃးလႄႈ။ တီႈၼႂ်းပႃႇထိူၼ်ႇလူင်ၼၼ်ႉ တေလႅၵ်ႈလၢႆႈပၼ်ၵၢမ်ႇၵႅမ်ႇမႂ်းၼၢင်းၵႂႃႇၵူၺ်း။ မၼ်းၼၢင်းၵေႃႈ ထွမ်ႇဢဝ်ၵႂၢမ်းၼူၵ်ႉႁၢင်ႇသႃႇသေ ၸွမ်းလင်ၼူၵ်ႉႁၢင်ႇသႃႇ ၶဝ်ႈၵႂႃႇတီႈၼႂ်းပႃႇထိူၼ်ႇလိုၵ်ႉလူင်ၼၼ်ႉ။ ဝၼ်းၵေႃႈၶမ်ႈ လပ်းၵေႃႈသိင်ႇမႃးတိၵ်းတိၵ်း လႆႈငိၼ်းသဵင်လၢၵ်ႇလၢၵ်ႇလၢႆလၢႆတင်းၼမ်။ ယူႇဢမ်ႇႁိုင် ၵိုင်းၵၢင်း မီးၵုင်ႇၵၢဝ်လူင်တူဝ်ၼိုင်ႈဢွၵ်ႇမႃးသေ ဢဝ်ယႂ်းမၼ်းတီႉၺွပ်းဢဝ်ၶႃတင်းသွင်ဝႆႉယူႇ။ မၼ်းၼၢင်းၵေႃႈ ႁွင်ႉႁႃတၢင်းၸွႆႈထႅမ်ယႂ်းယႂ်း။ ၽွင်းယၢမ်းၼၼ်ႉ ၽွင်းမိူင်းလူင်ၵေႃႈ ၶီႇတၢင်းမႃႉၽိူၵ်ႇသေ တတ်းတတ်းလတ်းၶဝ်ႈမႃးတၢင်းၼၼ်ႉ။ လႆႈငိၼ်းသဵင်ယွၼ်းတၢင်းၸွႆႈထႅမ်မၼ်းၼၢင်း လင်ၶဝ်ႈႁူမႃးယူႇ။ ၼႄႈ ဢၢႆႈၵုင်ႇၵၢဝ်ႇလူင် ပွႆႇတူဝ်မၼ်းၼၢင်းၵမ်းလဵဝ်လူး။ ၽွင်းမိူင်းလူင်ၵေႃႈ ၸင်ႇၼႅတ်ႈထုၵ်ႇဢဝ်လႅဝ်းဝႆးဝႆးသေ ၶေႉၶဵင်ႇၵုင်ႇၵၢဝ်ႇလူင်သေတႃႉ ဢမ်ႇပေႉလႆႈလႄႈ ထုၵ်ႇၺႃးတီႉၺွပ်းၵႂႃႇ တင်းၵူၼ်းတင်းမႃ။ ႁဵတ်းၼၼ်သေ ၼူၵ်ႉႁၢင်ႈသႃႇၵေႃႈ ၸႂ်ႉတၢင်းၵျႃႉၶႅၼ်ႇသေ လွတ်ႈဢွၵ်ႇယဝ်ႉၵုင်ႇၵၢဝ်ႇယဝ်ႉ။ မိၼ်ၶိုၼ်ႈၵၢင်ႁၢဝ် ဢဝ်တၢင်းၵတ်ႉၶႅၼ်ႇ ႁဵတ်းႁၢႆႉၵုင်ႇၵၢဝ်ႇလႄႈ ၸွႆႈထႅမ်မၼ်းၼၢင်း ႁႂ်ႈပူၼ်ႉၼႂ်းယႂ်းၵုင်ႇၵၢဝ်ႇ။ ၵႂႃႇၶိုၼ်ႈၶီႇၼိူဝ်လင်မႃႉ ၽွင်းမိူင်းလူင်ၼၼ်ႉ ဝႆးဝႆးလႄႈ ၼႅတ်ႈပၢႆႈဢွၵ်ႇၵႂႃႇ တီႈၼႂ်းပႃႇထိူၼ်ႇလူင်ၼႆႉ ၽႂ်းၽႂ်း။ မၼ်းၼၢင်းၵေႃႈ ၸင်ႇၼႅတ်ႈၶိုၼ်ႈၶီႇၼိူဝ်လင်မႃႉ ၽွင်းမိူင်းလူင်။ ၽွင်းယၢမ်းၼၼ်ႉ ၼူၵ်ႉႁၢင်ႈသႃႇၵေႃႈ ဢဝ်မႃႉဢဝ်ၵူၼ်း မိၼ်ၶိုၼ်ႈတီႈၼိူဝ်ၵွင်းၵၢင်ႇၵၢင်ႁၢဝ်ၵႂႃႇ။ မၼ်းၼၢင်းမုင်ႈတူၺ်းတၢင်းတႂ်ႈယဝ်ႉ လီၵူဝ်ၼႃႇဢလႃးလႄႈ ၸင်ႇၵွတ်ႇဢဝ်တူဝ်ၽွင်းမိူင်းလူင်ၼၼ်ႉ ႁႅင်းႁႅင်း။ ၽွင်းမိူင်းလူင်ၵေႃႈ ဢမ်ႇတၵ်ႉသဵင်သင်သေ ၶၢမ်ႇတင်းမၼ်းၼၢင်း ၵွတ်ႇဝႆႉယူႇၵိုမ်းၵိုမ်း။ ၼူၵ်ႉႁၢင်ႈသႃႇၵေႃႈ ဢဝ်ၽွင်းမိူင်းလူင် ၵႂႃႇသူင်ႇတီႈၼႂ်းႁၢင်ႈႁေႃ။ မိူဝ်ႈၽွင်းမိူင်းလူင်လူင်းမႃးၵေႃႈ ပေႃးၵႂႃႇႁွတ်ႈဝႆႉ တီႈၼႂ်းႁၢင်ႈႁေႃယဝ်ႉ။ ၵဝ်ၼွၼ်းၽၼ်ႁၼ်ႁႃႉၼႆႉ ပေႃးၼၼ် ၼၢင်းယိင်းၵေႃႉမိူဝ်ႈၵႆႈၼၼ်ႉလူး၊ ၼူၵ်ႉႁၢင်ႈသႃႇ တူဝ်ဢၼ်မိၼ်ၼိူဝ်ၵၢင်ႁၢဝ်ၼၼ်ႉလူး၊ ဢၼ်ၵဝ်လႆႈၶေႉၶဵင်ႇတင်းၵုင်ႇၵၢဝ်ႇ တီႈၼႂ်းပႃႇထိူၼ်ႇၼၼ်ႉလူး၊ ၸွင်ႇၸႂ်ႈလွင်ႈတႄႉမၼ်းယူႇႁႃႉ။ ၽွင်းမိူင်းလူင်ၵေႃႈ ပဵၼ်ဢၼ်ဝူၼ်ႉၼမ်ၶမ်ၸႂ်ဝႆႉသေ ၸင်ႇတေႁၼ်မႅၼ်ႈ တီႈသိူဝ်ႈမၼ်းၸၢႆးယမ်းဝႆႉ ဢိတ်းဢီႈယူႇ။ ၵမ်းလိုၼ်းၶိုၼ်း ၶုၵ်းၸႂ်လႆႈဝႃႈ ပဵၼ်ၼမ်ႉတႃမၼ်းၼၢင်း ယွၼ်ႉၵူဝ်ၼႃႇလႄႈ တူၵ်းယမ်းဝႆႉၵူၺ်း။ ထိုင်ယၢမ်းၼၼ်ႉမႃး ၽွင်းမိူင်းလူင်ၵေႃႈ ၸင်ႇႁူႉဝႃႈ ဢမ်ႇၸႂ်ႈၼွၼ်းၽၼ် ပဵၼ်လွင်ႈတႄႉၼႆသေ ၸင်ႇတႅပ်းတတ်းသဵၼ်ႈၸႂ် တႃႇဢွၵ်ႇၸွမ်းႁႃၼၢင်းယိင်းၵေႃႉၼၼ်ႉယူႇ။ ထႅင်ႈၽၢႆႇၼိုင်ႈၵေႃႈ မၼ်းၼၢင်းႁွတ်ႈၶိုၼ်းၽၢႆႇၼႃႈႁိူၼ်းၵမ်းလဵဝ်။ ၼူၵ်ႉႁၢင်ႈသႃႇတူဝ်ၼၼ်ႉၵေႃႈ မီးဝႆႉႁိမ်းမၼ်းၼၢင်း။ မိူဝ်ႈၵႆႈ ႁဝ်းလႆႈထူပ်းလွင်ႈဢီႈသင်မႃးလႃႇၼႆႉ၊ ၵေႃႉဢၼ်ၸွႆႈထႅမ်ၵဝ်ၼၼ်ႉလူး သမ်ႉပဵၼ်ၽႂ်၊ ႁဝ်းသမ်ႉႁဵတ်းႁိုဝ်ၵႂႃႇမီးယူႇတီႈၼိူဝ်ၵၢင်ႁၢဝ်ပုၼ်ႉ။ ၵေႃႉမိူဝ်ႈၵႆႈၼၼ်ႉ ပဵၼ်ၽွင်းမိူင်းလူင်ၼႂ်းမိူင်းၼႆႉဢိူဝ်ႈ။ ၵၢမ်ႇၵႅမ်ႇမႃႇသူတင်းသွင် သမ်ႉပေႃးမႃးၸုင်ၸၼ်ထူပ်းၺႃးၵၼ်ယဝ်ႉလူး။ လွင်ႈဢၼ်ပဵၼ်ပူၼ်ႉမႃးတင်းသဵင်ႈ ယႃႇပေလၢတ်ႈၼႄၽႂ်လႃးလႃး။ ထိုင်ၶိင်ႇၶၢဝ်းယၢမ်းမၼ်းမႃးၵေႃႈ တေလႆႈႁူႉလွင်ႈတႄႉမၼ်းမႃးယူႇ။ ႁဵတ်းၼႆသေ ထိုင်ၼင်ႇၵၢင်ၼႂ်မႃး ၽွင်းမိူင်းလူင်ၵေႃႈ ၶီႇတင်းမႃႉသေ ဢွၵ်ႇၸွမ်းႁႃၼၢင်းယိင်းၶမ်ႈဝႃးၼၼ်ႉ တီႈၼႂ်းမူႇဝၢၼ်ႈယူႇ။ ၽွင်းမိူင်းလူင်ၵေႃႈ လႅၵ်ႈလၢႆႈသိူဝ်ႈၶူဝ်း ၶဝ်ႈဝၢၼ်ႈဢွၵ်ႇဝၢၼ်ႈ ၸွပ်ႇႁႃၼၢင်းယိင်းၵေႃႉၼၼ်ႉယူႇ။ လုင်း လုင်း ၼႂ်းဝၢၼ်ႈၼႆႉ ၸွင်ႇမီးၵူၼ်းလဵင်ႉၼူၵ်ႉႁၢင်ႈသႃႇဝႆႉယူႇၶႃႈႁိုဝ်။ ႁိူၼ်းဢၼ်လဵင်ႉၼူၵ်ႉႁၢင်ႈသႃႇဝႆႉတႄႉ ၼမ်ဢိူဝ်ႈ။ ၵူၺ်းၵႃႈ တီႈႁိူၼ်းတၢင်းၼႃႈပုၼ်ႉ မီးၼၢင်းယိင်းၼိူဝ်ႉလမ်လမ် ၸႂ်လီၵေႃႉၼိုင်ႈ လဵင်ႉဝႆႉၼႆၵေႃႈ လုင်းယၢမ်ႈငိၼ်းဢိူဝ်ႈ။ ၵႂႃႇတူၺ်းတီႈႁိူၼ်းလုင်းမွင်ႇ ဢၼ်ယဵပ်ႉၵိၼ်ၶႅပ်းတိၼ်ပိူၼ်ႈၼၼ်ႉ ဢွၼ်တၢင်းလႄႈ။ ၽွင်းမိူင်းလူင်ၵေႃႈ ၶီႇတင်းမႃႉသေ မႃးတီႈႁိူၼ်းလုင်းမွင်ႇၶဝ်ၼၼ်ႉၵမ်းလဵဝ်။ ၽိူဝ်ႇဝႃႈ ၽွင်းမိူင်းႁွတ်ႈမႃးၽၢႆႇၼႃႈႁိူၼ်း လႆႈႁၼ်ၼၢင်းမူၺ်ၵေႃႉၼိုင်ႈ လဵင်ႉတၢင်းၵိၼ်ၼူၵ်ႉႁၢင်ႈသႃႇဝႆႉယူႇ။ ၽွင်းမိူင်းလႆႈႁၼ်မၼ်းၼၢင်းယဝ်ႉ ၵိုင်းၵၢင်းတွင်းလႆႈၵမ်းလဵဝ်ဝႃႈ ဢၼ်မၼ်းၸွႆႈထႅမ်ၶမ်ႈဝႃးၼၼ်ႉ ပဵၼ်မၼ်းၼၢင်းၵမ်းလဵဝ်ၼႆယူႇ။ ၸိုဝ်ႈသူႁွင်ႉဝႃႈ ၼွင်ႉမူၺ်ၼႆႁႃႉ။ သူၼႆႉပဵၼ်ၵူၼ်းၸွႆႈထႅမ်ႁဝ်း မိူဝ်ႈၶမ်ႈဝႃးၼၼ်ႉ ၸႂ်ႈႁႃႉ။ ၸႂ်ႈယဝ်ႉၼႃႇ ၼွင်ႉမူၺ်၊ ႁဝ်းႁႃတူဝ်သူယူႇဢိူဝ်ႈၼႆ။ ၼိူဝ်ႉၼင်မႂ်းၼၢင်းၼၼ်ႉ ၶႂ်ႈပဵၼ်ဢီႈသင်ပဵၼ်။ ၶမ်ႈဝႃးၼၼ်ႉ ၵဝ်လႆႈႁၼ်ၼမ်ႉၸႂ်လီၼွင်ႉမူၺ်မႃးယဝ်ႉလူး။ လုင်း လုင်းၶႃႈ၊ ၶႃႈၶႂ်ႈၵူပ်ႉၵူႈၸွမ်းၼွင်ႉမူၺ် လုၵ်ႈယိင်းလုင်းႁဝ်းၶႃႈဢေႃႈ။ ၶႃႈပဵၼ်ၽွင်းမိူင်းလူင် ၼႂ်းမိူင်းၼႆႉၶႃႈဢေႃႈလုင်း။ ၽိူဝ်ႇဝႃႈ ၼွင်ႉယိင်းမၼ်း လႆႈငိၼ်းၵႂၢမ်းၽွင်းမိူင်းလူင် လၢတ်ႈမႃးၼင်ႇၼႆယဝ်ႉ မၼ်းၼၢင်းၸႂ်လမ်တေႃးသႃႉသေ ပႆမႃးႁိမ်းၶႃတင်းသွင်ယူႇ။ တိုၼ်းဢမ်ႇပဵၼ်လႆႈ၊ ပီႈၶႃႈၼိူဝ်ႉလမ်ပဵၼ်တၢၼ်ႇၼႆႉ တေလႆႈပဵၼ်ၼၢင်းမေးၽွင်းလူင် တီႈၼႂ်းမိူင်းၼႆႉၼႆႁႃႉ။ မိူဝ်ႈလဵဝ် မၼ်းတေလႆႈလီလႆႈပဵၼ် ဢွၼ်တၢင်းၵဝ်ယဝ်ႉဢိူဝ်ႈၼႆ။ ပႂ်ႉတူၺ်းလႄႈ၊ ၵဝ်တေဢမ်ႇႁႂ်ႈမႂ်းလႆႈယူႇၸွမ်းၽွင်းမိူင်းလူင်လႃးလႃး။ ၵဝ်ၼႆႉယဝ်ႉ ၵေႃႉတေယႃႉလူႉလႅဝ်ပႅတ်ႈၸၢတ်ႈပၢၼ်မႂ်း။ ၽွင်းမိူင်း၊ ၶႃႈၼႆႉပဵၼ်ၵူၼ်းႁၢင်ႈၸႃႉၼိူဝ်ႉလမ်ၶႃႈဢေႃႈ။ ၵူၼ်းၸၢႆးတင်းၼမ် ႁၼ်ၼႃႈၶႃႈမိူဝ်ႈလႂ်ၵေႃႈ ပၢႆႈယူႇတႃႇသေႇ သႄႉသွမ်းယူႇတႃႇသေႇ။ ၶႃႈၼၢင်းၼႆႉ ဢမ်ႇၵိုင်ႇတိူၵ်ႈၵၼ်တင်း ၽွင်းမိူင်းၼႂ်းႁၢင်ႈႁေႃၼၼ်ႉသေဢိတ်း။ ဢီးလူၶႃႈသေ မႃးယဝ်ႉယွၵ်ႇလဵၼ်ႈၵူၺ်း ဢမ်ႇၸႂ်ႈၶႃႈႁႃႉ။ ၼွင်ႉမူၺ်၊ မိုၼ်းတႃလီလီသေ တူၺ်းႁဝ်းလႄႈၼႃ။ ႁဝ်းၼႆႉ ဢမ်ႇတွၼ်ႉမေႃလၢတ်ႈၵႂၢမ်းယဝ်ႉယွၵ်ႇပိူၼ်ႈသေပွၵ်ႈ။ ၵူၼ်းၸၢႆးၵမ်ႈၽွင်ႈ တူၺ်းႁၢင်ႈၽၢင်တၢင်းၼွၵ်ႈမႂ်းၼၢင်းသေ သႄႉသွမ်းၵႄႈလႄႈသေတႃႉ ႁဝ်းတႄႉဝႆႉၵႃႈၶၼ် လွင်ႈသူယူဝ်းလႄႈ ၼမ်ႉၸႂ်လီမႂ်းၼၢင်း ပိူင်လဵဝ်ၵူၺ်း။ ယုမ်ႇႁဝ်းလႄႈၼႃ ၼွင်ႉမူၺ်၊ ႁဝ်းတေဝႆႉသူ ႁႂ်ႈမီးတၢင်းသိူဝ်းၵူၺ်း။ ဝၢႆးသေၼၼ်ႉ ၽွင်းမိူင်းလူင်ၵေႃႈ ၼင်ႇႁိုဝ်မၼ်းၼၢင်းပေႃးတေယုမ်ႇ ႁဵတ်းၼႄၵူႈလွင်ႈ လၢတ်ႈလွင်ႈတႄႉၵူႈဢၼ်ဢၼ်ပၼ်။ ပေႃးႁိုင်ထႅင်ႈ 3-4 လိူၼ် ႁဝ်းတေႁွင်ႉဢဝ်ၵူၼ်းႁၢင်ႈႁေႃသေ မႃးယွၼ်းသူဢိူဝ်ႈ။ လၢတ်ႈၼင်ႇၼႆယဝ်ႉ ၽွင်းမိူင်းလူင်ၵေႃႈ ၶီႇတင်းမႃႉသေ ပွၵ်ႈၶိုၼ်းတီႈႁၢင်ႈႁေႃ။ ၽွင်းယၢမ်းၼၼ်ႉ ၼွင်ႉသၢဝ်မၼ်းၵေႃႈ ၸင်ႇၵႂႃႇတီႈႁိမ်းၼူၵ်ႉႁၢင်ႈသႃႇ။ ၼူၵ်ႉၵေႃႈ ၸင်ႇလၢတ်ႈတေႃႇမၼ်းၼၢင်း၊ ၸွင်ႇမႂ်းၶႂ်ႈပဵၼ်မေးၼၢင်းၽွင်းမိူင်းလူင်ႁိုဝ်။ ယဝ်ႉၵေႃႈ ၸွင်ႇမႂ်းၶႂ်ႈလႆႈဢွင်ႈတီႈပီႈမႂ်းၼၼ်ႉထႅင်ႈႁိုဝ်။ မႂ်းမေႃလၢတ်ႈၵႂၢမ်းၵူၼ်းသေႁႃႉ ၼူၵ်ႉႁၢင်ႈသႃႇ။ ၸႂ်ႈယဝ်ႉ၊ ၵဝ်ၶႂ်ႈတႄႇၼႃႈႁိူၼ်းၸွမ်းၽွင်းမိူင်းလူင်၊ ယဝ်ႉၵေႃႈ ၶႂ်ႈႁဵတ်းႁႂ်ႈပီႈၶႃႈ လႆႈၼႃႈတၢင်းဢၢႆ ၼႂ်းၵႄႈၵၢင်ပိူၼ်ႈထႅင်ႈ။ ပေႃးၼၼ် မႂ်းထွမ်ႇၵႂၢမ်းၵဝ်လီလီလႄႈ။ ၶမ်ႈၼႆႉ မႂ်းၵႂႃႇပိတ်းဢဝ်မၢၵ်ႇမူင်ႈ ဢၼ်မီးတီႈၼႂ်းပႃႇထိူၼ်ႇလုၵ်ႉလူင်ၼၼ်ႉ။ တီႈတူၼ်ႈၼၼ်ႉ တေမီးမၢၵ်ႇမူင်ႈၶမ်းလုၵ်ႈၼိုင်ႈ။ ဢဝ်မၢၵ်ႇမူင်ႈလုၵ်ႈၼၼ်ႉ ၵႂႃႇလဵင်ႉပၼ်ပီႈမႂ်းၼႆတႄႉ ၸွမ်းၼင်ႇမႂ်းၶႂ်ႈလႆႈၶႂ်ႈပဵၼ် တေပဵၼ်မႃးၵူႈလွင်ႈ။ မၼ်းၼၢင်းၵေႃႈ ယွၼ်ႉၸႂ်ဢမ်ႇၼႃႇလူဝ်ႇပီႈမၼ်းလႄႈ ဢမ်ႇမီးၸႂ်ၵူဝ်သေ ၶဝ်ႈၵႂႃႇၼႂ်းပႃႇထိူၼ်ႇလုၵ်ႉလူင်ၼၼ်ႉ ႁင်းၵူၺ်းၵေႃႉလဵဝ်။ ၸွမ်းၼင်ႇၼူၵ်ႉႁၢင်ႈသႃႇလၢတ်ႈမၼ်းၼၢင်းၼၼ်ႉ မၼ်းၼၢင်းၵေႃႈ ထူပ်းႁၼ်တူၼ်ႈမၢၵ်ႇမူင်ႈၶမ်းတႄႉ။ တူၼ်ႈမၢၵ်ႇမူင်ႈတူၼ်ႈၼႆႉ တင်းတူၼ်ႈမီးဢဝ်ႁူၺ်ႇလဵဝ်ၵူၺ်း။ ပေႃးပီႈၵဝ်လႆႈၵိၼ်မၢၵ်ႇမူင်ႈယဝ်ႉတႄႉ တေႁဵတ်းႁႂ်ႈပိူၼ်ႈၸၢၼ်ႈၸင်းမၼ်းၵႂႃႇမူတ်း။ ထိုင်ယၢမ်းၼၼ်ႉမႃး ၽွင်းမိူင်းလူင်ၵေႃႈ တေၵူပ်ႉၵူႈၸွမ်းၵဝ်ၵေႃႉလဵဝ်ၵူၺ်း။ ၵဝ်ၵေႃႈတေလႆႈၶိုၼ်ႈပဵၼ်ၼၢင်းမေးၽွင်းမိူင်းလူင်။ မၼ်းၼၢင်းၵေႃႈ ပိၵ်ႉဢဝ်မၢၵ်ႇမူင်ႈသေ ပွၵ်ႈမႃးၶိုၼ်းႁိူၼ်းဝႆးဝႆး။ ဝၢႆးၼၼ်ႉ ၸင်ႇၶဝ်ႈၵႂႃႇၼႂ်းၶွင်ႉပီႈၼၢင်းမၼ်းၵမ်းလဵဝ်။ ၵၢင်ၼႂ်ၼၼ်ႉ ၼွင်ႉႁဵတ်းၽိတ်းၵႂႃႇလႄႈ ယွၼ်းၼွမ်းတၢင်းၽိတ်းယူႇၶႃႈပီႈ။ ၼွင်ႉလႆႈၸႂ်လမ်ႁႅင်းၵႂႃႇဢိတ်းၼိုင်ႈ။ ၼႆႉပဵၼ်မၢၵ်ႇမူင်ႈ ဢၼ်လႆႈမႃးတီႈၼႂ်းပႃႇထိူၼ်ႇလိုၵ်ႉလူင်ၼၼ်ႉ။ ၵိၼ်တူၺ်းၶႃႈလႄႈပီႈ၊ ၼိူဝ်ႉၼင်ပီႈၵေႃႈ တေၶၢဝ်မႃးမိူၼ်ၼွင်ႉၵူၺ်း။ ၸႂ်ႈတႄႉယူႇႁႃႉၼွင်ႉယိင်း၊ ယိၼ်းၸူမ်းယဝ်ႉၼႃႇၼွင်ႉ။ မၼ်းၼၢင်းၵေႃႈဝူၼ်ႉဝႃႈ ၼွင်ႉယိင်းမၼ်း ႁူႉတၢင်းၽိတ်းတႄႉယဝ်ႉၼႆသေ ၸင်ႇတေႁူမ်ႁူမ်ၸူမ်းၸူမ်း ယိပ်းၵိၼ်မၢၵ်ႇမူင်ႈၸိူဝ်းၼၼ်ႉယူႇ။ ၵိၼ်မၢၵ်ႇမူင်ႈယဝ်ႉဢမ်ႇႁိုင် ၵိုင်ႉၵၢင်ႉဢဝ်ၼွၼ်းလပ်းၵႂႃႇၵမ်းလဵဝ်။ ၽိူဝ်ႇထိုင်ၶမ်ႈၶိုၼ်းလိုၵ်ႉမႃး တၢင်းၵတ်ႉမၢၵ်ႇမူင်ႈၵေႃႈ ၼႄၼမ်ႉၼႄတူဝ်မႃး။ ပုမ်မၼ်းၼၢင်းၵေႃႈ ၵိုင်ႉၵၢင်ႉယႂ်ႇလူင်မႃး။ ယူႇထႅင်ႈလၢႆၸူဝ်ႈမူင်း ပုမ်မၼ်းၼၢင်းယႂ်ႇႁႅင်း ပေႃးတၼ်းမႄႈပုမ်လူင် 7, 8, 9 လိူၼ်ယဝ်ႉ။ ထိုင်ၼင်ႇၵၢင်ၼႂ် မၼ်းၼၢင်းလုၵ်ႉတိုၼ်ႇၶိုၼ်ႈမႃး တူၺ်းတူဝ်ၶိင်းမၼ်းၼၢင်းယဝ်ႉ တူၵ်းၸႂ်လႄႈတိုၼ်ႇၵႂႃႇၵမ်းလဵဝ်။ ယၢမ်းၼၼ်ႉ မၼ်းၼၢင်းၵေႃႈႁွင်ႉယွၼ်းတၢင်းၸွႆႈထႅမ် ပဵၼ်သင်လႄႈ ပုမ်ၵဝ်ၵိုင်ႉၵၢင်ႉယႂ်ႇမႃးၸိူင်ႉၼႆ။ ပေႃႈ ၸွႆႈလုၵ်ႈဢိတ်းၼိုင်ႈၼႃႈ။ ၼွင်ႉသၢဝ်မၼ်းတႄႉ ယူႇၼွၵ်ႈႁိူၼ်းသေ ႁွင်ႉသႅၼ်ႇပၢဝ်ႇ ၵူၼ်းၼႂ်းဝၢၼ်ႈၵႂႃႇႁႅင်းႁႅင်း။ ၵူၼ်းဝၢၼ်ႈၶဝ်မႃးတူၺ်းတီႈၼႆႈၵွၼ်ႇလူး။ ပီႈၶႃႈၼႆႉႁၢင်ႈၸႃႉ သမ်ႉပၢႆမီးၼမ်ႉၸႂ်ဢမ်ႇလီၸိူင်ႉၼႆထႅင်ႈ။ မိူဝ်ႈမၼ်းပႆႇတေၼႃႈႁိူၼ်းၸွမ်းၽွင်းမိူင်းလူင် မၼ်းၵႂႃႇႁႃယူႇၸွမ်းၵူၼ်းၸၢႆးၵေႃႉလႂ်မႃးၵေႃႈဢမ်ႇႁူႉ။ တွင်ႉပေႃးပိုလူင်ဝႆႉၼႆႉ ၼၢင်းယိင်းၸိူင်ႉၼႆ ဢမ်ႇထုၵ်ႇလီဝႆႉတီႈၼႂ်းဝၢၼ်ႈႁဝ်းၼႆႉသေဢိတ်း။ ၽွင်းယၢမ်းၼၼ်ႉ ၽွင်းမိူင်းလူင်လႄႈ ၵူၼ်းၼႂ်းႁၢင်ႈႁေႃၵေႃႈ ဢွၼ်ၵၼ်မႃးတင်းယႂ်ႇတင်းၼမ်။ ၽွင်းမိူင်းလႆႈႁၼ်ၼင်ႇၼႆယဝ်ႉ ပဵၼ်ၸႂ်ဢမ်ႇလီၵႂႃႇၵမ်းလဵဝ်။ ၼႆႉၶႂ်ႈဝႃႈႁိုဝ်လႃႇၼွင်ႉမူၺ်၊ သပ်းလႅင်းလႄပၼ်ႁဝ်းဢိတ်းၼိုင်ႈလူး။ ႁဝ်းၵၼ်ႉယုမ်ႇၸႂ်သူသေမႃးဢိူဝ်ႈၼႆႉ။ ဢမ်ႇမိူၼ်ၼင်ႇသူဝူၼ်ႉၼႃႈ၊ ႁဝ်းဢမ်ႇႁူႉၸွမ်းသင်သေလွင်ႈ။ ၶမ်ႈဝႃးၼၼ်ႉ ၼွင်ႉသၢဝ်ဢဝ်မၢၵ်ႇမူင်ႈမႃးလဵင်ႉႁဝ်း။ ဝၢႆးႁဝ်းၵိၼ်မၢၵ်ႇမူင်ႈယဝ်ႉ လႆႈပဵၼ်မႃးၸိူင်ႉၼႆၶႃႈယဝ်ႉ။ ယႃႇပေယုမ်ႇၵႂၢမ်းမၼ်းလၢတ်ႈၼႃႈ ၽွင်းမိူင်းလူင်။ မၼ်းတေလၵ်ႉၵဝ်းၽူႈၸၢႆးတၢင်ႇၵေႃႉဝႆႉဢိူဝ်ႈ။ ယၢမ်းလဵဝ် ၽွင်းမိူင်းလူင် မႃးတႄႇၼႃႈႁိူၼ်းၸွမ်းၶႃႈၵေႃႈလႆႈ။ မိူဝ်ႈၽွင်းၵူၼ်းတင်းၼမ် ဢဝ်မိုဝ်းၸီႉၼႃႈတမ်တႃမၼ်းၼၢင်းယူႇၼၼ်ႉ ၼူၵ်ႉႁၢင်ႇသႃႇၵေႃႈႁွတ်ႈမႃးၵမ်းလဵဝ် ယဝ်ႉၵေႃႈလၢတ်ႈၼႄလွင်ႈတႄႉတင်းသဵင်ႈတင်းမူတ်း။ ၼႆႉဢမ်ႇၸႂ်ႈၸပ်းတွင်ႉတႄႉၶႃႈၼႃႈ၊ ႁႂ်ႈၵူၼ်းတင်းၼမ်ႁူႉ လွင်ႈယုတ်ႈမိူၵ်ႈၼွင်ႉသၢဝ်မၼ်းလႄႈ လႆႈၶပ်းၶိုင်ၵႂႃႇၸိူင်ႉၼႆၵူၺ်း။ ဝၢႆးၼၼ်ႉ ပုမ်လူင်မၼ်းၼၢင်းၵေႃႈ ႁၢႆၶိုၼ်းမိူၼ်ၵဝ်ႇ။ လိူဝ်ၼႆႉဢမ်ႇၵႃး ႁဵတ်းႁႂ်ႈတၢင်းႁၢင်ႈၸႃႉမၼ်း ႁၢႆၵႂႃႇၵမ်းလွႆးလွႆးသေ ယဵၼ်းပဵၼ်ၼၢင်းႁၢင်ႈလီမႃးၶိုၼ်းၵေႃႉၼိုင်ႈ။ ဝၢႆးသေၼၼ်ႉ ၸတ်းႁဵတ်းပၢင်ၵူပ်ႉၵူႈပဵၼ်ႁိူၼ်း ၽွင်းမိူင်းလူင်လႄႈ ၼွင်ႉမူၺ်ၵႂႃႇ။ ၵမ်းလိုၼ်း ဢၼ်ပဵၼ်ၼွင်ႉယိင်းၸႂ်ၵူတ်ႉမၼ်းၼၼ်ႉတႄႉ လႅၵ်ႈလၢႆႈပဵၼ်ၵူၼ်းႁၢင်ႈၸႃႉၵႂႃႇပႅတ်ႈ။ တၢင်းႁၢင်ႈလီၼွင်ႉၸႂ်ၵူတ်ႉၼၼ်ႉ ဢဝ်ႁၢႆလၢႆၵႂႃႇသေ ယဵၼ်းပဵၼ်ၵူၼ်းႁၢင်ႈၸႃႉ လႆႈလူႉႁၢႆတၢႆၵႂႃႇတီႈၼၼ်ႈၵမ်းလဵဝ်ယူႇယဝ်ႉ။ ပေႃးၶႃႈမႃးသွၵ်ႈႁႃတူၺ်း တွၼ်ႈသွၼ်တီႈၼႂ်းဢပုမ်ႇၼႆႉ ပေႃးၼႆၸိုင် တေလႆႈႁၼ် တီႈတႄႉ ၵူၼ်းႁဝ်းၼႆႉ ဢမ်ႇထုၵ်ႇလီတူၺ်းလွင်ႈတၢင်းႁၢင်ႈလီႁၢင်ႈၸႃႉသေ မၵ်းမၼ်ႈဝႃႈ မၼ်းၼၼ်ႉႁၢင်ႈလီဢိူဝ်ႈ ၼမ်ႉၸႂ်မၼ်းတေလီ၊ မၼ်းၼႆႉႁၢင်ႈၸႃႉဢိူဝ်ႈ ၼမ်ႉၸႂ်မၼ်းတေၸႃႉ ၼႆၶႃႈ။ တေဢဝ်ဢပုမ်ႇႁူဝ်ၼႆႉသေ ႁႂ်ႈပဵၼ်တွၼ်ႈသွၼ်တူဝ်ၸႂ်ၽႂ်မၼ်းသေၵမ်း။ ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းၶႃႈ ၵူႈၵေႃႉတင်းသဵင်ႈယူႇဢေႃႈ။